မႂ်ႇသုင်ၶႃႈ။ ၵွပ်ႈသင်လႄႈ ၵွင်းမူးၸႅၵ်ႉထီးယူဝ်းၼႆႉ ဢမ်ႇၵူၼ်ႇ ဢမ်ႇပင်း ဢမ်ႇလူမ်ႉ မိူဝ်ႈၽွင်းၽႅၼ်ႇလိၼ်ဝႆၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵွင်းမူးဢၼ်ၼႆႉ မၼ်းပဵၼ်မၢၵ်ႇႁိၼ် ဢၼ်ၶုၼ်သိၵျႃး ဢဝ်မႃးပၼ်ၼႆလႄႈ မၼ်းထွတ်ႈမၼ်းမျၢတ်ႈၼႃႇလႄႈ မၼ်းဢမ်ႇလူမ်ႉဢမ်ႇဝႆၼႆၶႃႈ။ ၼႂ်းသိုၵ်းပိုၼ်းမႃးၼႆႉ မိူဝ်ႈ 2000 ပီပူၼ်ႉမႃးပုၼ်ႉၼႆၶႃႈၼႃႇ မီးၸဝ်ႈယၵ်ႉသေႇပႃးၼိုင်ႈၼႆၶႃႈဝႃႈ ၵႂႃႇလႆႈမႃးၶူၼ်ႁူဝ်ၽြႃးပဵၼ်ၸဝ်ႈသေယဝ်ႉ ဢဝ်မႃးမတ်ႉသႂ်ႇတီႈမူၺ်းႁူဝ်မၼ်းၸဝ်ႈၼႆၶႃႈၼေႃႈ။ ၵူၺ်းၵႃႈ ယူႇမႃးဝၼ်းၼိုင်ႈ ၸဝ်ႈယၵ်ႉသေႇၼၼ်ႉ သမ်ႉတေသဵင်ႈၵၢမ်ႇ တေလူႉတေတၢႆ ၵွပ်ႈပိူဝ်ႈဝႃႈ ပဵၼ်ယေႃးၵႃႇႁႅင်းၼႃႇယဝ်ႉလႄႈၼႆၶႃႈၼေႃႈ။ ယဝ်ႉၵေႃႈ မၼ်းၸဝ်ႈၸင်ႇဝႃႈ ၶူၼ်ႁူဝ်ၽြႃးပဵၼ်ၸဝ်ႈၼႆႉ တေတၢႆၵႂႃႇၸွမ်းၵဝ်ယဝ်ႉႁိုဝ် ၵဝ်တေႁိုဝ်ၼေႃႈ ၵဝ်တေဢဝ်ၵႂႃႇဝႆႉတီႈလႂ်ၼေႃႈ ၼႆၶႃႈဝႃႈ။ ၵမ်းၼႆႉ တၢင်းဝူၼ်ႉမၼ်းၸဝ်ႈၼၼ်ႉ မိူဝ်းတွင်ႈသႂ်ႇၼႂ်းမိူင်းၶုၼ်သိၵျႃးၼႆဝႃႈ။ ၵမ်းၼႆႉ ၶုၼ်သိၵျႃးလႆႈယိၼ်းယဝ်ႉၵေႃႈ ၶုၼ်သိၵျႃးသၢၼ်ႇလူင်းမႃးသေယဝ်ႉလႄႈဝႃႈ ၸွမ်းၼင်ႇဢထၢင်ႇတၢင်းဢဵၼ်းဢၢၼ်းၵၢင်ၸႂ်ၸဝ်ႈၼၼ်ႉ ၶႂ်ႈလႆႈဢီႈသင်ဢေႃႈ ၼႆဝႃႈ ထၢမ်ၸဝ်ႈယၵ်ႉသေႇၼေႃႈ။ ၸဝ်ႈယၵ်ႉသေႇဝႃႈ ၵဝ်ၶႃႈ ၶႃႈႁဝ်းၶဝ် ၶႂ်ႈဢဝ်သဵၼ်ႈၶူၼ်ႁူဝ်ထၢတ်ႈတေႃႇၽြႃးပဵၼ်ၸဝ်ႈၼႆႉ ၵႂႃႇႁဵတ်းၵွင်းမူးတႄႇတင်ႈဝႆႉၶႃႈဢေႃႈ။ ၵူၺ်းၼႃႇဝႃႈ မၼ်းတေဢမ်ႇတၼ်းယဝ်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ မၼ်းၸဝ်ႈပဵၼ်ၼႃႇဢလႃးယဝ်ႉလႄႈၼႆ ၶႂ်ႈႁႂ်ႈလႆႈပဵၼ်ၵွင်းမူးၵမ်းလဵဝ်ၼႆၶႃႈဝႃႈၼေႃႈ။ ၵမ်းၼႆႉ ၶုၼ်သိၵျႃးၵေႃႈ ၸင်ႇလႆႈဢဝ်လၢပ်ႇမၼ်းၸဝ်ႈ ၸီႉၵႂႃႇဢဝ်မၢၵ်ႇႁိၼ် တၢင်းၼိုင်ႈႁေၵေႃႈ မႃးၶႃႈၼေႃႈ။ မႃးထၢမ်ၸဝ်ႈယၵ်ႉသေႇဝႃႈ ၸွင်ႇၸႂ်ႈဢၼ်ၼႆႉႁႃႉ ၸွင်ႇၵဵၵ်ႈႁႃႉ ၼႆၶႃႈဝႃႈ။ ၸဝ်ႈယၵ်ႉသေႇမႃးတူၺ်းႁေၵေႃႈ ပႆႇၸႂ်ႈၶႃႈ ပႆႇၸႂ်ႈၶႃႈ ၼႆၼေႃႈ။ ၵမ်းၼႆႉ ၶုၼ်သိၵျႃးၵေႃႈ သမ်ႉၸီႉဢဝ်မၢၵ်ႇႁိၼ်လူင်ထႅင်ႈလွႆၼိုင်ႈမႃး ၵေႃႈဝႃႈပႆႇၸႂ်ႈ ၼႆၶႃႈဝႃႈၼေႃႈ။ ယဝ်ႉၵေႃႈ ၶုၼ်သိၵျႃးၵေႃႈ ဢမ်ႇၸႂ်ႈႁိုဝ်ၼႆ ႁမ်ႉၵႂႃႇဢဝ်မၢၵ်ႇႁိၼ်လူင်ထႅင်ႈလုၵ်ႈယႂ်ႇယႂ်ႇ ႁမ်ႉပေႃးၶဵဝ်ၵၢဝ်းငၢဝ်းလူင်းမႃးၶႃႈဝႃႈၼႆ ဢဝ်မႃးပၼ် ယဝ်ႉၵေႃႈမႃးထၢမ်ၸဝ်ႈယၵ်ႉသေႇဝႃႈ ၸွင်ႇၸႂ်ႈဢၼ်ၼႆႉၶႃႈ။ ၸဝ်ႈယၵ်ႉသေႇၵေႃႈဝႃႈ ပႆႇၸႂ်ႈ ပႆႇၸႂ်ႈ ၼႆၶႃႈဝႃႈ။ မၢၵ်ႇႁိၼ်ၼႆႉ ႁႂ်ႈမၼ်းပဵၼ်ႁိုဝ်လႃႇ ပေႃးၼႆဝႃႈၼႆၸိုင်ၼႆ မၢၵ်ႇႁိၼ်ၼႆႉ ႁႂ်ႈမၼ်းမိူၼ်ၸိူင်ႉၼင်ႇမူၺ်းႁူဝ်မၼ်းၸဝ်ႈၼႆ ၼႆၶႃႈဝႃႈ။ ယဝ်ႉၵမ်းၼႆႉ ၶုၼ်သိၵျႃးၵေႃႈ ၸင်ႇလပ်းတႃသေၵေႃႈ မုင်ႈႁၼ်မၢၵ်ႇႁိၼ်ႁူၺ်ႇၼိုင်ႈ ယူႇၼႂ်းၼမ်ႉပၢင်ႇလၢႆႇၼၼ်ႉသေယဝ်ႉ ၶုၼ်သိၵျႃးၵေႃႈ ၸင်ႇဢဝ်လၢပ်ႇမၼ်းၸဝ်ႈ ၸီႉလူင်းၵႂႃႇၼႂ်းၼမ်ႉပၢင်ႇလၢႆႇသေယဝ်ႉၵေႃႈ ဢဝ်ၶိုၼ်ႈမႃးတမ်းပၼ်တီႈၼႃႈၽႃၼႃႈႁိုၵ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ၸင်ႇထၢမ်ၸဝ်ႈယၵ်ႉသေႇဝႃႈ ဢၼ်ၼႆႉၸွင်ႇၸႂ်ႈႁိုဝ်ၼႆ ၽိူဝ်ႇၸဝ်ႈယၵ်ႉသေႇႁၼ်ယဝ်ႉၵေႃႈ ဢေႃႈ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈၼႆ ယုၵ်ႉမိုဝ်းသေယဝ်ႉလႄႈ ၸဝ်ႈယၵ်ႉသေႇၵေႃႈ ၸင်ႇလႆႈဢဝ်ၶူၼ်ႁူဝ်ထၢတ်ႈတေႃႇၽြႃးပဵၼ်ၸဝ်ႈၼၼ်ႉ သုတ်းတွင်းသေယဝ်ႉလႄႈ ပိုတ်ႇၶိုၼ်ႈၵႂႃႇ ယဝ်ႉၵေႃႈ မႃးပၵ်းသႂ်ႇၼိူဝ်မၢၵ်ႇႁိၼ်လူင်ၼၼ်ႉသေယဝ်ႉလႄႈ ၽိူဝ်ႇထိုင်တီႈဝႃႈ သုတ်းယဝ်ႉၵႂႃႇသေ ၶႃႈလီငၢမ်းယဝ်ႉၼႆ ဢၼ်ပဵၼ်ၸဝ်ႈယၵ်ႉသေႇၼၼ်ႉၵေႃႈ ၸင်ႇလႆႈတၢႆၵႂႃႇပႅတ်ႈၵမ်းလဵဝ်ၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵွင်းမူးၸႅၵ်ႉထီးယူဝ်းၼႆႉ မၼ်းထွတ်ႈမၼ်းမျၢတ်ႈၼႃႇ ၵွပ်ႈပိူဝ်ႈဝႃႈပဵၼ်ထၢတ်ႈတေႃႇၽြႃးပဵၼ်ၸဝ်ႈသေဢမ်ႇၵႃး မၢၵ်ႇႁိၼ်ၼၼ်ႉၵေႃႈ ပဵၼ်မၢၵ်ႇႁိၼ်ၽီပၼ် ၶုၼ်သိၵျႃးပၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။